ဝၼ်းႁႅင်းၵၢၼ်လုမ်ႈၾႃႉၼႆႉၶႃႈၼႃႇ မၼ်းဢမ်ႇၸႂ်ႈဝႃႈပဵၼ်တီႈမိူင်းထႆးၵူၺ်းၼေႃႈ ပဵၼ်လုမ်ႈၾႃႉဢၼ်ဝႃႈၵေႃႈ တင်းမူတ်းယဝ်ႉၶႃႈ။ ယဝ်ႉၵေႃႈပဵၼ်ဝၼ်းလမ်ႇလွင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ၵူႈၵေႃႉၵေႃႉ တေလႆႈမႃးတုၵ်းယွၼ်းသုၼ်ႇလႆႈတီႈႁဝ်းမီးယူႇၼၼ်ႉ။ ယဝ်ႉၵေႃႈပဵၼ်ဝၼ်းတီႈလမ်ႇလွင်ႈ ႁဝ်းမီးသုၼ်ႇလႆႈယၢင်ႇၵေႃႈ တေလႆႈႁဵတ်းဢွၵ်ႇ တုၵ်းယွၼ်းႁႂ်ႈမၼ်း ၶဝ်ႈထိုင်သုၼ်ႇလႆႈ တီႈႁဝ်းထုၵ်ႇလီလႆႈပဵၼ်ၼၼ်ႉၼႃႇၼေႃႈ။ ႁဵတ်းသင်လႄႈၼႆ ပေႃးမိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ မၼ်းမီးပၵ်းပိူင်ဝႆႉႁေတႃႉၵေႃႈ လွင်ႈဢၼ်ႁဵတ်းတႄႉ မၼ်းပဵၼ်ၸိူင်ႉၼင်ႇႁဝ်းဝူၼ်ႉဝႆႉၼၼ်ႉၼႃႇၼႃႇ။ ယွၼ်ႉၼၼ်လႄႈၼႆ ၼႆႉမၼ်းပဵၼ်ဝၼ်းလမ်ႇလွင်ႈတႄႉတႄႉ တီႈႁဝ်းတေၸႂ်ႉတိုဝ်ႉတၢင်းဢၼ်ၼႆႉလႄႈ ပဵၼ်သဵင်မႃးႁူမ်ႈၵၼ် သဵင်ၵေႃႉလဵဝ်ဢေႃႈ မၢင်ပွၵ်ႈမႃး မၼ်းဢမ်ႇႁဵတ်းႁႂ်ႈပဵၼ်ႁႅင်းလႆႈ။ ယွၼ်ႉပိူဝ်ႈၼၼ် ၵူႈၵေႃႉၶႃႈ မီးသုၼ်ႇလႆႈတီႈတေမႃးတုၵ်းယွၼ်း ႁႂ်ႈပဵၼ်ဢဵၼ်ႁႅင်းဢၼ်ယႂ်ႇလႄႈ တုၵ်းယွၼ်းႁႂ်ႈမၼ်းၶဝ်ႈထိုင်သုၼ်ႇလႆႈ တီႈႁဝ်းထုၵ်ႇလီလႆႈပဵၼ်ၼၼ်ႉၶႃႈ။ ဢၼ်ၼႆႉၵေႃႈပဵၼ် ဢမ်ႇၸႂ်ႈဝႃႈပိူၼ်ႈၵူၺ်းၼေႃႈ တူဝ်ပီႈၵေႃႈမိူၼ်ၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈမီး ပုတ်ႉႁေ ၸႅၵ်ႇပၼ်သိုဝ်ႇၸိူဝ်းၼႆႉၼေႃႈ တႃႇတေႁႂ်ႈပိူၼ်ႈႁူႉဝႃႈ ဝၼ်းႁႅင်းၵၢၼ်ၼႆႉ မၼ်းလမ်ႇလွင်ႈတေႃႇပီႈၼွင်ႉတႆးႁဝ်းၸိူင်ႉႁိုဝ် ပီႈၼွင်ႉၵူႈၸၢဝ်းၶိူဝ်းၶႃႈ။ ယဝ်ႉၵေႃႈ တႃႇတေၶဝ်ႈထိုင် ဢမ်ႇဝႃႈၵႃႈႁႅင်းၼေႃႈ ယဝ်ႉၵေႃႈ သုၼ်ႇလႆႈလၢႆလၢႆမဵဝ်းၼၼ်ႉၼႃႇၼႆ။ ၵူၺ်းၵႃႈဝႃႈ ပီႈၼွင်ႉႁႅင်းၵၢၼ် ၵမ်ႈၼမ်ၼမ် ပႆႇႁူႉဝႃႈ မၼ်းလမ်ႇလွင်ႈၸိူင်ႉႁိုဝ်တႄႉတႄႉၼႆႉ မၼ်းၵဵဝ်ႇၶွင်ႈၸွမ်းႁဝ်းၵူႈၵေႃႉယဝ်ႉၶႃႈ။ ယွၼ်ႉၼၼ်လႄႈ ၸႂ်ႉဝၼ်းမိူဝ်ႈၼႆႉႁေ ပဵၼ်သဵင် ႁဵတ်းႁႂ်ႈဢဵၼ်ႁႅင်းႁဝ်းယႂ်ႇႁေ တုၵ်းယွၼ်းသုၼ်ႇလႆႈ တီႈႁဝ်းထုၵ်ႇလီလႆႈၶႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းႁႅင်းၵၢၼ်လုမ်ႈၾႃႉၼႆႉၵေႃႈ ၶႃႈၵေႃႈပဵၼ်ႁႅင်းၵၢၼ်ၵေႃႉၼိုင်ႈၼႆႉ တီႈၶႂ်ႈယွၼ်းတုၵ်းထိုင် လူင်ပွင်ၸိုင်ႈထႆး ယဝ်ႉၵေႃႈ ၶႂ်ႈႁႂ်ႈလူတ်းယွမ်းလိူဝ် ၵႃႈဝီႇသႃႇၼႆႉၼေႃႈ 2 ပီ ၶႂ်ႈႁႂ်ႈလူတ်းလိူဝ် 500 မိူၼ်မိူဝ်ႈၵွၼ်ႇ မိူၼ်ၶျၢတ်ႈတၢင်ႇၶျၢတ်ႈၼႆႉၶႃႈၼေႃႈ မိူၼ်ၵူႈပီတီႈၽၢၼ်ႇမႃးၼႆႉၶႃႈ။ ဢေႃႈ ၶႂ်ႈႁႂ်ႈလူင်ပွင်ၸိုင်ႈလူတ်းယွမ်းပၼ်ဢိတ်းၼိုင်ႈ ယဝ်ႉၵေႃႈ ၶႂ်ႈၽၢၵ်ႇထိုင်ရတ်ႉထပၢၼ်း ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ႁဝ်း ဢမ်ႇဝႃႈမူႇလႂ်ၸုမ်းလႂ်ၼႆႉၼေႃႈ ၶႂ်ႈႁႂ်ႈၶဝ်ႈထိုင် ม.33 ၶႂ်ႈႁႂ်ႈလႆႈသုၼ်ႇလႆႈ မိူၼ်ၵူၼ်းပီႈၼွင်ႉၵူၼ်းထႆးၼႆႉၼေႃႈ ဢမ်ႇဝႃႈဝတ်းၵုမ်ႇလႂ် ဝတ်း 60 ဝတ်း 66 ၽၢတ်ႉသ်ပွတ်ႉၼႆႉၼေႃႈ ယႃႇႁႂ်ႈမႅင်ႇယႅၵ်ႈ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶဝ်ႈထိုင် ม.33 ႁဝ်းၵေႃႈ ၶႂ်ႈလႆႈၵႃႈၶျူတ်ႉၶျိူဝ်းမိူၼ်ၵၼ် ပေႃးဝႃႈႁဝ်းၵေႃႈလႆႈသေၽႃးသီၼႆႉၼေႃႈ ၶႂ်ႈႁႂ်ႈၶဝ်ႈထိုင်ၵူႈၵုမ်ႇၵူႈလုၼ်ႈၼႆၶႃႈဢေႃႈ။ ဢဝ်ၵေႃႈဝႃႈ ၼႂ်းထမ်းငၢၼ်းၵေႃႈ တေႃႇၸၢၵ်ႇ ဢဝ်ၼႂ်းၵွၼ်ႇၼႃႈၵေႃႈ ၶႂ်ႈႁႂ်ႈလႆႈၵမ်း 2 ပီ 2 ပီၼႆၼေႃႈ။ မၼ်းၵမ်းၵမ်းဝႃႈ ႁဵတ်းဝတ်း ႁဵတ်းဝတ်းၼႆ ႁဝ်းၶႃႈၵေႃႈ ဢမ်ႇၸႂ်ႈၸိူင်ႉၼၼ်ၼႆၼေႃႈ။ မၢင်ၵေႃႉ ၼၢႆးၸၢင်ႈဢမ်ႇၶဝ်ႈၸႂ်၊ မၢင်ၵေႃႉၵေႃႈ ႁႅင်းၵၢၼ်ၵေႃႈ မီးပၼ်ႁႃၶူဝ်းဝိတ်းၼႆၼေႃႈ၊ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းတဵမ်ထူၼ်ႈၼႆၼေႃႈ။ ၵမ်းၵမ်းဝႃႈႁဵတ်းဝတ်း ၵမ်းၵမ်းဝႃႈႁဵတ်းဝတ်း ဢၼ်ၼၢႆးၸၢင်ႈၵေႃႈ ဢမ်ႇၶဝ်ႈၸႂ်ၼႆ ၶႂ်ႈႁႂ်ႈတုၵ်းယွၼ်းလူင်ပွင်ၸိုင်ႈ ၶႂ်ႈႁႂ်ႈၸွႆႈၵႄႈၶႆ ၶႂ်ႈႁႂ်ႈလႆႈၵမ်း 2 ပီ ၶႂ်ႈႁႂ်ႈလူတ်းလိူဝ်ၵႃႈၸႂ်ႉၸၢႆႇၼႆၶႃႈဢေႃႈ။ ၶႂ်ႈႁႂ်ႈမီးသုၼ်ႇလႆႈပရၵၼ်သင်ၶူမ်း ႁႂ်ႈလႆႈထဝ်ႈထဵမ်ပီႈၼွင်ႉၵူၼ်းထႆးၼႆၶႃႈဢေႃႈ။ ႁဝ်းၶႂ်ႈတုၵ်းယွၼ်းဝႃႈ ၼႂ်းႁဝ်းပဵၼ်ၵူၼ်းႁပ်ႉၸၢင်ႈ ပဵၼ်ၵမ်ႇမၵွၼ်း ပဵၼ်လၢႆဝၼ်း ၵၢၼ်ႁပ်ႉၸၢင်ႈၼႆႉ ၶႂ်ႈႁႂ်ႈၼႂ်းလုမ်ႈၾႃႉၼႆႉ ၸွႆႈလိူဝ်ဝႃႈ ၵူၼ်းႁပ်ႉၸၢင်ႈၶၼ်ႈတမ်ႇၼႆႉ ႁႂ်ႈပဵၼ်ၶိုၼ်ႈပၼ်လၢႆဝၼ်းႁဝ်းၶႃႈ ဢိတ်းၼိုင်ႈၼႆၶႃႈ။ ဢေႃႈၶႃႈ တေႃႈလဵဝ်ၼႆႉ လႆႈၵႃႈႁိုဝ်ၶႃႈ ႁႅင်း ၵၢၼ် တေႃႈလဵဝ်ၼႆႉ လႆႈ 250 ၶႃႈ မႄႈယိင်းၶႃႈ။ ၽူႈယိင်းၼႆႉ လႆႈ 250 ၽူႈၸၢႆးၶႃႈလူး။ ၵူၼ်းၸၢႆးၼႆႉ လႆႈ 350 ဢေႃႈ။ ဢေႃႈ ယွၼ်ႉၼႆလႄႈ ယူႇတီႈပီႈႁဝ်းၵေႃႈ ၶႂ်ႈတုၵ်းယွၼ်းႁႂ်ႈ လႆႈၵႃႈႁႅင်းၽဵင်ႇပဵင်းၵၼ်တင်းၽူႈၸၢႆးၶႃႈၼေႃႈ။ ဢေႃႈၶႃႈ မႅၼ်ႈဢေႃႈၶႃႈ။ ပေႃးဝႃႈ ၵမ်ႇမၵွၼ်းၼႆႉ ၵၢၼ်ၼႆႉ တေ သူၼ်ႇမၢၵ်ႈႁဝ်းတေထဝ်ႈထဵမ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ တေႃႈလဵဝ်ၼႆႉ ၸႂ်ႉဝတ်း ၵူၼ်းတီႈသုင်ယူႇ။ ဢေႃႈၶႃႈ။ ၸႂ်ႈ ၶႂ်ႈႁႂ်ႈႁဝ်းၵႂႃႇတၢင်ႇတီႈတၢင်ႇတၢင်း ယႃႇပေႁႂ်ႈလႆႈဢွၵ်ႇဝႆႉ ဢွၵ်ႇၼွၵ်ႈပိုၼ်ႉထီႈ ၸိူင်ႉၼၼ်ၼႃႇ။ မၢင်ပွၵ်ႈႁဝ်းလူဝ်ႇလူၼ်ႉလူၼ်ႉၼေႃႈ။ ဢေႃႈၶႃႈ ပေႃးပဵၼ်လႆႈၵေႃႈ ၶႂ်ႈတုၵ်းယွၼ်းႁႂ်ႈ ပေႃးတေၵႂႃႇၵႃႈလႂ်ၼႆၵေႃႈ ယွၼ်းဝႂ်ႁပ်ႉႁွင်း တႃႇတေဢွၵ်ႇတၢင်းၶႃႈၼေႃႈ။ ဢၼ်တီႈပႃႈႁဝ်းၵႂႃႇယွၼ်းၼႆႉ လႆႈယွၼ်းႁိုင်ယူႇၶႃႈ လႆႈပႂ်ႉလၢႆဝၼ်းၶႃႈ။ ယွၼ်းတႄႉ ဢမ်ႇလႆႈပႂ်ႉလၢႆဝၼ်း တႄႇဝႃႈ တွင်ႈၵႂႃႇႁေမႃးႁေ ပိူၼ်ႈႁမ်ႉပေႃးၵႂႃႇပႅတ်ႈႁဝ်း ႁဝ်းမႃးဢမ်ႇတၼ်းပိူၼ်ႈၼႆၵေႃႈ မီးၼၼ်ႉၼႃႇၼေႃႈ။ ပိူၼ်ႈပႂ်ႉႁဝ်းၸိူင်ႉၼႆၼေႃႈ။ မီးၸိူင်ႉၼႆၼေႃႈ။ ဢေႃႈၶႃႈ တွၼ်ႈတႃႇၼၢင်းယိင်းႁဝ်းၵေႃႈ မိူၼ်ၸိူင်ႉၼင်ႇႁူႉၵၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉ ပေႃးဝႃႈၼၢင်းယိင်းႁဝ်းႁဵတ်းၵၢၼ်ၼႆၵေႃႈ တေလႆႈၵႃႈႁႅင်း ဢမ်ႇပဵင်းၵူၼ်းၸၢႆးၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈတုၵ်းယွၼ်းႁႂ်ႈၼၢင်းယိင်းႁဝ်းၼႆႉၵေႃႈ လႆႈၵႃႈႁႅင်းပဵင်းၵူၼ်းၸၢႆး။ မိူၼ်ၸိူင်ႉဝႃႈ ၵူၼ်းၸၢႆးႁဝ်းလႆႈ 350 ၼႆၵေႃႈ ႁႂ်ႈၼၢင်းယိင်းႁဝ်းလႆႈ 350 ဢမ်ႇဝႃႈႁဵတ်းၵၢၼ်တီႈလႂ် ဢမ်ႇဝႃႈႁဵတ်းၵၢၼ်ဢီႈသင်ၵေႃႈ ႁႂ်ႈမၼ်းလႆႈၽဵင်ႇပဵင်းၵၼ် တင်းၼၢင်းယိင်းလႄႈတင်းၵူၼ်းၸၢႆး။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၶႂ်ႈတုၵ်းယွၼ်းႁႂ်ႈၽိူမ်ႈပၼ်ၵႃႈႁႅင်းၶႃႈၼေႃႈ။ ယွၼ်ႉဝႃႈ ႁဝ်းၵေႃႈႁဵတ်းၵၢၼ်ၸွမ်းၼင်ႇတီႈ ဢဵၼ်ႁႅင်းႁဝ်းလႆႈ ယဝ်ႉၵေႃႈ ႁဵတ်းၵၢၼ်ၸွမ်းၼင်ႇၸူဝ်ႈမူင်းလႄႈၶၢဝ်းယၢမ်းတီႈမၼ်း ပိူၼ်ႈၵေႃႈ တၢမ်းၵူတ်းမၢႆၼၼ်ႉၶႃႈၼႃႇၼေႃႈ။ ၵေႃႈၵႃႈႁႅင်းႁဝ်းၵေႃႈ ၶႂ်ႈႁႂ်ႈမၼ်းလႆႈမိူၼ်ၸိူင်ႉၵူၼ်းထႆးပိူၼ်ႈလႆႈ မီးမိူၼ်ၼႆၶႃႈ။ တွၼ်ႈတႃႇ ၼႂ်းဝၼ်းႁႅင်းၵၢၼ်လုမ်ႈၾႃႉၼႆႉၼႆၶႃႈၼေႃႈ တွၼ်ႈတႃႇႁႅင်းၵၢၼ်ၼၢင်းယိင်းႁဝ်းၶႃႈ ႁဝ်းၶႃႈၵေႃႈၶႂ်ႈတုၵ်းယွၼ်းၵဵဝ်ႇၵပ်းလွင်ႈ ၵႃႈမၢၵ်ႇၵႃႈႁႅင်းၶႃႈဢေႃႈ။ ယွၼ်ႉဝႃႈႁဝ်းၶႃႈႁဵတ်းၵၢၼ်ၼႆၶႃႈၼေႃႈ ႁဝ်းႁဵတ်းၵၢၼ်ၵူႈဝၼ်းၵူႈဝၼ်းၼႆႉ ၵူႈသၢမ်သႅၼ်းပိူင် မၼ်းၶိုၼ်ႈၵူႈၸိူဝ်ႉၵူႈမဵဝ်းၼႆၶႃႈ ၵႃႈၸႂ်ႉၸၢႆႇ ၵူၺ်းၵႃႈတီႈဢၼ်ဢမ်ႇၶိုၼ်ႈၼႆႉ ၵႃႈမၢၵ်ႇၵႃႈႁႅင်းႁဝ်းၼႆၶႃႈၼေႃႈ။ ယွၼ်ႉၼၼ်ၼႆ ၶႂ်ႈတုၵ်းယွၼ်းၵႃႈမၢၵ်ႇၵႃႈႁႅင်းၶိုၼ်ႈၼႆၶႃႈဢေႃႈ။ တီႈဢေႇသုတ်းၶႃႈၼေႃႈ ဝၼ်း 500 ၼႆၶႃႈ ဝၼ်း 500 ၵႃႈႁႅင်းႁဝ်းၼႆၶႃႈၼေႃႈ ႁဝ်းၶႃႈၵေႃႈတေယူႇလွတ်ႈလႆႈၼႆၶႃႈၼေႃႈ။ ပေႃးၼၼ် မၼ်း ႁဝ်းၶႃႈၵူႈသၢမ်သႅၼ်းပိူင် မၼ်းယၢပ်ႇၶိုတ်းၼႃႇၶႃႈ။ ၵေႃႈဢၼ်ၼႆႉပဵၼ်ၶေႃႈတုၵ်းယွၼ်း။ ထႅင်ႈလွင်ႈၼိုင်ႈၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းတီႈဢၼ်ႁဵတ်းၵၢၼ်မႄႈဝၢၼ်ႈၼေႃႈ ႁဵတ်းၵၢၼ်ၼႂ်းႁိူၼ်းၼႂ်းယေးႁႃႉၼႆၵေႃႈ ႁႂ်ႈလႆႈၸွမ်းၼင်ႇပၵ်းပိူင်မၢႆမီႈ တူၺ်းလွမ်ႁႅင်းၵၢၼ်ၼၼ်ႉ ႁႂ်ႈၶဝ်ႈထိုင်ၵူႈလွင်ႈလွင်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။